မႂ်ႇသုင်ၶႃႈ မႂ်ႇသုင်ၶႃႈ ပႂ်ႉလွမ်တူၺ်း ပေႃႈမႄႈပီႈၼွင်ႉႁဝ်း ၶဝ်ႈမႃးၼမ်ၼမ်ၵွၼ်ႇၼႃႈ၊ ပႂ်ႉလွမ်တူၺ်း ပေႃႈမႄႈပီႈၼွင်ႉႁဝ်း ၶဝ်ႈမႃးၼမ်ၼမ်ၵွၼ်ႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ ပႂ်ႉလွမ်တူၺ်း ပေႃႈမႄႈပီႈၼွင်ႉႁဝ်း ၶဝ်ႈမႃးၼမ်ၼမ်ၵွၼ်ႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ တေမႃးဢၢၼ်ႇ လွင်ႈၵူၼ်းၵိူတ်ႇဝၼ်းသဝ်ၼႃႈၶႃႈ ၼႃႈ၊ လွင်ႈၵူၼ်းၵိူတ်ႇဝၼ်းသဝ် တၢင်းယၢမ်ႈၶဝ်ပဵၼ်ၸိူင်ႉႁိုဝ်၊ ၼႂ်းၸႂ်ၶဝ်ပဵၼ်ၵူၼ်းၸိူင်ႉႁိုဝ်။ ၵူၼ်းၵိူတ်ႇဝၼ်းသဝ် ၵူၺ်းၵႃႈ ၵမ်ႈၽွင်ႈၵေႃႈမႅၼ်ႈ ၵမ်ႈၽွင်ႈၵေႃႈဢမ်ႇမႅၼ်ႈ။ ႁဵတ်းသင်လႄႈဝႃႈ ၵမ်ႈၽွင်ႈၵေႃႈမႅၼ်ႈ ၵမ်ႈၽွင်ႈၵေႃႈဢမ်ႇမႅၼ်ႈ။ ၵွပ်ႈပိူဝ်ႈဝႃႈ ၵူၼ်းၵိူတ်ႇၵၢင်ၼႂ် ထၢတ်ႈၸႂ်တေပဵၼ်မဵဝ်းၼိုင်ႈ၊ ၵူၼ်းၵိူတ်ႇၵၢင်ၶိုၼ်း ထၢတ်ႈၸႂ်တေပဵၼ်မဵဝ်းၼိုင်ႈ၊ ၵူၼ်းၵိူတ်ႇၵၢင်ဝၼ်း ထၢတ်ႈၸႂ်တေပဵၼ်မဵဝ်းၼိုင်ႈ၊ ၵူၼ်းၵိူတ်ႇဝၢႆးဝၼ်း ထၢတ်ႈၸႂ်တေပဵၼ်မဵဝ်းၼိုင်ႈ။ ၶၢဝ်းယၢမ်းၵိူတ်ႇ ၵိူတ်ႇၵၢင်ၼႂ် ၵိူတ်ႇၵၢင်ဝၼ်း ၵိူတ်ႇၵၢင်ၶမ်ႈ ၵိူတ်ႇၵၢင်ၶိုၼ်း ဢမ်ႇမိူၼ်ၵၼ်။ ပေႃးဝႃႈ ၶၢဝ်းယၢမ်းၵိူတ်ႇမၼ်းဢမ်ႇမိူၼ်ၵၼ် ပေႃးၼႆၵေႃႈ ပေႃးၶၢဝ်းယၢမ်းၵိူတ်ႇဢမ်ႇမိူၼ်ၵၼ်ၵေႃႈ ထၢတ်ႈၸႂ် ဢၵျၢင်ႉတၢင်းယၢမ်ႈၵေႃႈ ပႅၵ်ႇပိူင်ႈၵၼ်ၵႂႃႇ။ သင်ဝႃႈၵိူတ်ႇၶၢဝ်းယၢမ်းလဵဝ်ၵၼ်ၵေႃႈ တေမိူၼ်ၵၼ်၊ ၵိူတ်ႇဝၼ်းလဵဝ်ၵၼ် ၵူၺ်းၵႃႈ ယၢမ်းၵိူတ်ႇဢမ်ႇမိူၼ်ၵၼ်ၵေႃႈ ပိူင်ႈၵၼ် ၼိုင်ႈၵေႃႉၼိုင်ႈဢိတ်း မိူၼ်ၶႆႇၵႆႇလႄႈၶႆႇပဵတ်းၼႃႈ၊ ပိူင်ႈၵၼ် ၼိုင်ႈၵေႃႉၼိုင်ႈဢိတ်း။ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉတႄႉ ဢၢၼ်ႇဝၼ်းသဝ်ၶႃႈ ဢၢၼ်ႇဝၼ်းသဝ်ၶႃႈ။ မႃးတူၺ်းပေႇတၢင်ႇပၼ် မႃးလွမ်ပေႇတၢင်ႇပၼ် မႃးတူၺ်းပေႇတၢင်ႇပၼ် မႃးႁေႃး ၵူၼ်းၵိူတ်ႇဝၼ်းသဝ်ၶႃႈၼေႃႈ။ ၵူၼ်းၵိူတ်ႇဝၼ်းသဝ် ၵူၼ်းၵိူတ်ႇဝၼ်းသဝ်ပဵၼ်ထၢတ်ႈၾႆးၶႃႈ။ ၵူၼ်းၵိူတ်ႇဝၼ်းသဝ်ပဵၼ်ထၢတ်ႈၾႆး။ ၽူႈလႂ်ၽႂ်ၵိူတ်ႇဝၼ်းသဝ်ပဵၼ်ထၢတ်ႈၾႆးၶႃႈ။ ထၢတ်ႈၾႆးၼႆႉ ၵျူဝ်ႇဝၼ်းသဝ်မီး 10 ပီၼႃႈၶႃႈ။ ၵျူဝ်ႇဝၼ်းသဝ်မီး 10 ပီ။ ၽူႈလႂ်ၽႂ်ၵိူတ်ႇဝၼ်းသဝ် ပေႃးပိူၼ်ႈထၢမ်ဝႃႈ ၵျူဝ်ႇဝၼ်းသဝ်ၼႆႉလၢႆပီ၊ ၵျူဝ်ႇဝၼ်းသဝ်မီး 10 ပီၶႃႈ။ ႁဵတ်းသင်လႄႈမီး 10 ပီ။ မိူဝ်ႈၸဝ်ႈၸီႇဝမႃး ပိူၼ်ႈဝႃႈ သၢင်ၵေႃႇၽႃႉ လႃႉၵေႃႇမိူင်းၼႃႈ။ သၢင် မိူဝ်ႈၶုၼ်သၢင်မႃးႁဵတ်းၵူၼ်းၼၼ်ႉ ၵူၼ်းဝၼ်းသဝ်ၼႆႉ ၸဝ်ႈၶုၼ်သၢင် ဢဝ်သိူဝ် 10 တူဝ်မႃးႁဵတ်းၶႃႈ။ ဢဝ်သိူဝ် 10 တူဝ်မႃးႁဵတ်း။ မိူဝ်ႈပိူၼ်ႈဝႃႈ သၢင်ၵေႃႇၽႃႉ လႃႉၵေႃႇမိူင်းၼႃႈ။ မိူဝ်ႈဢၼ်သၢင်ၵေႃႇၽႃႉမႃးတႄႇၵမ်ႇၽႃႇ မိူဝ်ႈၵေႃႈပွၵ်ႈၼႆႉ မၼ်းမီးၵူၼ်းၵႃႈ။ ၸဝ်ႈၶုၼ်သၢင်ၸင်ႇဢဝ်သိူဝ် 10 တူဝ်ၼႃႈ၊ ဢဝ်သိူဝ် 10 တူဝ်မႃး ဢဝ်သႂ်ႇၼႂ်းၽႅၼ်ႇၶၢဝ် လႄႈၵေႃႈ ဢဝ်ၼမ်ႉၸိုမ်းသႅင်ႁူတ်း ၸင်ႇၵွႆႈပဵၼ်မႃး ဝၼ်းသဝ်ၶႃႈၼေႃႈ။ ၵူၼ်းၵိူတ်ႇဝၼ်းသဝ် သိူဝ်ၵေႃႈ သိူဝ်တီႈတၢႆဢဝ်ၵႃႈ၊ သိူဝ်တၢႆဢဝ်ႁေ ၵဵပ်းဢဝ်လုပ်ႇသိူဝ်ၼႃႈ၊ ၵဵပ်းဢဝ်လုပ်ႇသိူဝ် ဢဝ်လုပ်ႇၵွၵ်းႁူဝ်သိူဝ် ဢဝ်လုပ်ႇတူဝ်သိူဝ်တင်းသဵင်ႈ ဢဝ်သိူဝ်တၢႆ 10 တူဝ် မႃးတမ်ၽွင်ၽွင်၊ ပေႃးတမ်ၽွင် ဢဝ်ၸွၵ်းသႂ်ႇၼႂ်းၽႅၼ်ႇၶၢဝ်၊ ၸွၵ်းသႂ်ႇၼႂ်းၽႅၼ်ႇၶၢဝ်ၵေႃႈ ဢဝ်ၼမ်ႉၸိုမ်းသႅင်ၼႆႉ ထွၵ်ႇသႂ်ႇ ႁေၵေႃႈ လႆႈဝႃႈပဵၼ်မႃး ၵူၼ်းဝၼ်းသဝ်ၶႃႈ။ ၵူၼ်းဝၼ်းသဝ် ၵူၼ်းယိင်းၵူၼ်းၸၢႆးၼႆႉ ပဵၼ်ၽီၶီႇသိူဝ်ၼႃႈ၊ ပဵၼ်ၽီၶီႇသိူဝ်။ သိူဝ်သမ်ႉမီး 10 တူဝ်ၶႃႈ၊ မီးသိူဝ် 10 တူဝ်ၶႃႈ။ ၵူၼ်းဝၼ်းသဝ်ၼႆႉ မီးသိူဝ် 10 တူဝ်။ ၼၢမ်ႇၵူၼ်းဝၼ်းသဝ်ၼႆႉ ပဵၼ်သိူဝ်ၶႃႈၼႃႇ။ ဢၼ်ၼႆႉ ၼႂ်းၵျၢမ်းၽြူမ်ႇမသၢတ်ႈ တၢင်းမိူင်းထႆးၼႃႇ ၵူၼ်းဝၼ်းသဝ်ၼႆႉ ပဵၼ်သိူဝ် သိူဝ် 10 တူဝ်ၶႃႈ။ ပဵၼ်ၵူၼ်းၸၢႆးၵူၼ်းယိင်း ၶီႇၼိူဝ်လင်သိူဝ် ယိပ်းႁွၵ်ႇ ယိပ်းလၢပ်ႇ ယိပ်းလႅဝ်းဝႆႉၶႃႈ။ ၵွပ်ႈပိူဝ်ႈၸိူင်ႉၼၼ် ၵူၼ်းဝၼ်းသဝ်ၵူႈၵေႃႉ ပဵၼ်ၵူၼ်းၵျႃႉၵူႈၵေႃႉ၊ ၵူၼ်းဝၼ်းသဝ်ၵူႈၵေႃႉ ပဵၼ်ၵူၼ်းမီးဢမ်းၼၢတ်ႈၵူႈၵေႃႉ၊ ၵူၼ်းဝၼ်းသဝ်ၵူႈၵေႃႉ ပဵၼ်ၵူၼ်းလၵ်းလႅမ်ၵူႈၵေႃႉ၊ ၵူၼ်းဝၼ်းသဝ်ၵူႈၵေႃႉ ပဵၼ်ၵူၼ်းသထေးလႆႈၵူႈၵေႃႉ၊ ၵူၼ်းဝၼ်းသဝ်ၵူႈၵေႃႉ ပဵၼ်ၽူႈၼမ်းလႆႈၵူႈၵေႃႉ၊ ၵူၼ်းဝၼ်းသဝ်ၵူႈၵေႃႉ ပဵၼ်ၵူၼ်းၽူႈဢွၼ်ႁူဝ်လႆႈၵူႈၵေႃႉ။ ဝၼ်းသဝ်ၼႆႉ ပဵၼ်တူဝ်ၸဵတ်းၶႃႈ။ ဝၼ်းသဝ်ပဵၼ်တူဝ်ၸဵတ်း။ တူဝ်ၼပ်ႉဢၼ်မႅၼ်ႈ ပုၼ်ႈတႃႇၸႂ်ႉၵူၼ်းဝၼ်းသဝ်ၼႆႉ ဢၼ်လုင်းသြႃႇတႅမ်ႈပၼ်ၼႆႉၶႃႈ တူဝ်ၸဵတ်း။ ၸဵတ်းၼႆႉ တႆးၵေႃႉမၼ်းပဵၼ်ပႅတ်ႇၶႃႈ။ 7 8 9 ၼႃႇၶႃႈ။ 8 7 8 9 ႁဵတ်းၼႆၶႃႈၼေႃႈ။ 8 2 8 9၊ 8 7 4 2 8 9 ၼႃႇ။ ဢၼ်ၼႆႉပဵၼ်ပုၼ်ႈတႃႇၸႂ်ႉၵူၼ်းဝၼ်းသဝ် ၵူႈၵေႃႉၵူႈၵူၼ်း ၼႂ်းလူၵ်ႈၵမ်ႇၽႃႇလူင်ၼႆႉ ၼႂ်းၵမ်ႇၽႃႇၸမ်ႇပူႇတိပႃႇ ၽႂ်လႂ်ၵိူတ်ႇဝၼ်းသဝ်ၼႆၵေႃႈ ဢဝ်တူဝ်ၼႆႉၵႂႃႇၸႂ်ႉပဵၼ်ၼမ်ႇပၢတ်ႈၽူင်း တၵ်းပဵၼ်သထေး မၢၵ်ႈမီး ၶိုၼ်ႈယႂ်ႇမႂ်ႇသုင် ႁဵတ်းတေႃႇၵေႃႇမၢၼ် ႁဵတ်းၵၢၼ်သင်ၵေႃႈ ဢွင်ႇဢွင်ႇမၢၼ်မၢၼ် ဢွင်ႇမၢၼ် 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 ႁဵတ်းၵၢၼ်သင်ၵေႃႈ ၶိုၼ်ႈယႂ်ႇမႂ်ႇသုင် တူဝ်းတွၼ်း ၵူႈမဵဝ်းၵူႈလွင်ႈၶႃႈၼေႃႈ။ ၽူႈလႂ်ၽႂ်ၵိူတ်ႇဝၼ်းသဝ် ဢဝ်တူဝ်ၼပ်ႉၼႆႉၵႂႃႇၸႂ်ႉတိုဝ်းၶႃႈၼႃႇ။ ၼမ်ႇပၢတ်ႈႁိူၼ်း ၼမ်ႇပၢတ်ႈၵႃး ၼမ်ႇပၢတ်ႈလူတ်ႉၶိူင်ႈ ၼမ်ႇပၢတ်ႈၽူင်းၼႃႇ။ ပေႃးၵႂၢမ်းတႆးၵေႃႈ မၢႆႁိူၼ်း မၢႆၵႃး မၢႆၸၢၵ်ႈလၢတ်ႈၼႃႇ ပေႃးၵႂၢမ်းတႆး။ ပေႃးလၢတ်ႈၵႂၢမ်းမၢၼ်ႈၼႆႉ ငၢႆႈလီၼေႃႈ။ ၼမ်ႇပၢတ်ႈၽူင်း ၼမ်ႇပၢတ်ႈၽူင်း ၼမ်ႇပၢတ်ႈၽူင်းၼႃႇ။ ပေႃးလၢတ်ႈၵႂၢမ်းထႆး သမ်ႉဝႃႈ เบอร์โทรศัพท์ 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 ၼႆ ပေႃးၵႂၢမ်းထႆးၼႃႇ။ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။ ဝၼ်းသဝ် ပဵၼ်သိူဝ် 10 တူဝ်ၼႃႇ။ ဝၼ်းသဝ်ပဵၼ်သီလမ်ၶႃႈ။ ဝၼ်းသဝ်ၼႆႉပဵၼ်သီလမ်။ ၵမ်းၼႆႉ ႁေႃၶမ်း ႁေႃၶမ်း ဢၼ်ဝၼ်းသဝ် 8 ယူႇၸၼႃႇၼႃႇ။ ႁေႃၶမ်းသုင် 18 ယူႇၸၼႃႇ။ ႁေႃၶမ်းသုင် 18 ယူႇၸၼႃႇ။ 18 ယူႇၸၼႃႇ ဢၼ်ဝႃႈၼၼ်ႉ 1 ယူႇၸၼႃႇၼႆႉ ဢၼ်တႃႁဝ်းမုင်ႈႁၼ်ၼၼ်ႉ ပိူၼ်ႈႁွင်ႉ 1 ယူႇၸၼႃႇၼႃႇ။ လူဝ်ႇလႆႈၵိုတ်း 18 ပွၵ်ႈ ႁႂ်ႈမုင်ႈၵႂႃႇ တွင်ႈၵႆႁၼ်တင်းသဵင်ႈၼၼ်ႉၼႃႇ။ ၵွပ်ႈပိူဝ်ႈႁေႃၶမ်းသုင်ၼႃႇ သုင် 18 ယူႇၸၼႃႇၼႃႇ။ ၼႂ်း ယူႇတီႈလွႆသဝ်မိူင်းၼႃႇ ယူႇတီႈလွႆသဝ်မိူင်း ယူႇၸဵင်ႇၸၢၼ်းဝၼ်းတူၵ်း လွႆသဝ်မိူင်းၶႃႈ။ ယူႇတီႈၸဵင်ႇၸၢၼ်းဝၼ်းတူၵ်း လွႆသဝ်မိူင်း မီးႁေႃၶမ်း ၼမ်ပႃႈၼမ်ၼႃႇ ပဵၼ်ၶပ်ႉ ပဵၼ်ၶပ်ႉ ပဵၼ်ဝၢၼ်ႈ ပဵၼ်ဝဵင်း ယူႇၸဵင်ႇၸၢၼ်းဝၼ်းတူၵ်း လွႆသဝ်မိူင်းၶႃႈ။ ႁေႃၶမ်းၵူၼ်းၵိူတ်ႇဝၼ်းသဝ် ဝၼ်းသဝ်ၼႆႉ ၽီၶဝ်ပဵၼ်သိူဝ်ၶႃႈ။ ၽီၵူၼ်းဝၼ်းသဝ်ၼႆႉပဵၼ်သိူဝ်။ သိူဝ်ၼၼ်ႉ ၼိုင်ႈၵေႃႉမီး 10 တူဝ် 10 တူဝ်ၶႃႈ။ ၵူၼ်းဝၼ်းသဝ်ၼႆႉ မီးသိူဝ် 10 တူဝ်ၶႃႈ ၼိုင်ႈၵေႃႉ။ လႆႈၶီႇသိူဝ်ၵူႈၵေႃႉၶႃႈၼႃႇ။ ၵူၼ်းၵိူတ်ႇဝၼ်းသဝ် လႆႈၶီႇသိူဝ်ၵူႈၵေႃႉ။ သိူဝ်ပဵၼ်ၼၢမ်ႇၵူၼ်းဝၼ်းသဝ် ပဵၼ်ၽီၵူၼ်းဝၼ်းသဝ်ၼႃႇ။ ၵူၼ်းဝၼ်းသဝ် ဢသၢၵ်ႈ 1 ၶူပ်ႇ ဢသၢၵ်ႈ 1 ၶူပ်ႇ ထိုင် 10 ၶူပ်ႇ ပဵၼ်လုၵ်ႈဢွၼ်ႇတီႈၵႅၼ်ႇၶႅင် တူဝ်ၵႅၼ်ႇၶႅင် ၸႂ်ၵႅၼ်ႇၶႅင် လၵ်းလႅမ်လႅတ်းသႅဝ်း လီႁၵ်ႉတႄႉတႄႉၼႃႇၶႃႈၼေႃႈ။ 1 ၶူပ်ႇထိုင် 10 ၶူပ်ႇၼႆႉ လီႁၵ်ႉတႄႉတႄႉၼႃႇ။ ဢသၢၵ်ႈ 1 ၶူပ်ႇထိုင် 10 ၶူပ်ႇၼႆႉ လီႁၵ်ႉတႄႉတႄႉ ၵူၼ်းဝၼ်းသဝ်။ ၵွပ်ႈပိူဝ်ႈဝႃႈ ပဵၼ်ၵူၼ်းလၵ်းလႅမ်လႅတ်းသႅဝ်း ပဵၼ်ၵူၼ်းလၵ်းလႅမ်လႅတ်းသႅဝ်း။ ၵမ်းၼႆႉ ပဵၼ်ၵူၼ်းၵႅၼ်ႇၶႅင်။ ၵမ်းၼႆႉသမ်ႉ ပေႃးဢသၢၵ်ႈ 11 တေႃႇထိုင် 29 ၼႃႇ၊ ဢသၢၵ်ႈ 11 တေႃႇ 29 ဢၼ်ၼႆႉ ၵူၼ်းဝၼ်းသဝ်ၼႆႉ လႆႈတုၵ်ႉၶ လႆႈယၢပ်ႇ လႆႈႁိူဝ်ႉ လႆႈမီးလွင်ႈ သၽႃႇဝၼႂ်းမိူင်းၵူၼ်းၼႆႉၼႃႇ လွင်ႈတုၵ်ႉၶ လွင်ႈသုၵ်ႉသၵ်ႉ လွင်ႈႁႆႈ လွင်ႈႁွင်ႉ လွင်ႈလႆႈၽၢတ်ႇလႆႈယၢၼ်ၵေႃႉႁၵ်ႉ လႆႈၽၢတ်ႇလႆႈယၢၼ်ပေႃႈမႄႈ လႆႈၽၢတ်ႇလႆႈယၢၼ်တီႈယူႇတီႈသဝ်းၵႂႃႇ ၸိူဝ်းၼႆႉ ဢသၢၵ်ႈ 11 တေႃႇ 29 ၶႃႈ။ ယဝ်ႉ ပေႃးဢသၢၵ်ႈ 30 ပေႃးၼႆသမ်ႉ ၵျႃႉၼႃႇၶႃႈ။ ပေႃးဢသၢၵ်ႈ 30 ၵႂႃႇတၢင်းၼႃႈၼႆႉၼႃႇ ၵူၼ်းဝၼ်းသဝ်ၼႆႉ ဢသၢၵ်ႈ 30 ၵႂႃႇတၢင်းၼႃႈၼႆႉ ပဵၼ်သထေးၶႃႈ။ ပဵၼ်ၵူၼ်းမၢၵ်ႈၵူၼ်းမီး မီးငိုၼ်းမီးၶမ်း မီးသူၼ်မီးၼႃး မီးလူတ်ႉမီးၵႃး မီးႁိူၼ်းမီးယေး မီးဢုၵ်ႉၸႃႇပႅတ်ႈၸေး မီးပၢႆးမၢၵ်ႈမီးလီၼႃႇ။ ပဵၼ်ၵူၼ်းမေႃၵႃႉမေႃၶၢႆ ပဵၼ်ၵူၼ်းဢၼ်ပိူၼ်ႈႁွင်ႉဝႃႈ ၼၵ်ႉထုရၵိတ်ႉၼၼ်ႉၶႃႈ။ ၼင်ႈၵွၼ်ႇၶႃႈၼႃႇ ၼင်ႈႁွင်ႈၽြႃးၵွၼ်ႇ။ ပဵၼ်ၵူၼ်းမေႃၵႃႉမေႃၶၢႆ မေႃႁဵတ်းမေႃသၢင်ႈ မေႃၶိုင်မေႃပွင်လႄႈ ၼႂ်းဢသၢၵ်ႈ 30 တေႃႇထိုင် 41 ၼႃႇ လႆႈဝႃႈပဵၼ်ၵူၼ်းၵျေႃႇၸေႃးထၢင်ႇသႃး ၸိုဝ်ႈသဵင်လိုဝ်းလင် ပဵၼ်ၸဝ်ႈပဵၼ်ၶုၼ် ပဵၼ်ၽူႈမၢၵ်ႈၵူၼ်းမီး လႆႈဝႃႈၵုသူဝ်ႇၵၢမ်ႇလီၶိုၼ်ႈၵႂႃႇတိၵ်းတိၵ်းၶႃႈၼေႃႈ။ ၼႆႉၵူၼ်းဝၼ်းသဝ်။ ၵူၼ်းဝၼ်းသဝ်ၼႆႉ မႅၼ်ႈၵၼ်တင်းၵူၼ်းဝၼ်းပုတ်ႉၶႃႈၼေႃႈ။ ၵူၼ်းဝၼ်းသဝ်ၼႆႉ မႅၼ်ႈၵၼ်တင်းၵူၼ်းဝၼ်းပုတ်ႉၼႃႇ။ ဝၼ်းပုတ်ႉၵၢင်ၼႂ်ၵေႃႈလႆႈ ဝၼ်းပုတ်ႉၵၢင်ၶမ်ႈၵေႃႈလႆႈၼႃႇ။ တႆးၵေႃႉၵၼ်ၵေႃႈလႆႈ ၵေႃႉႁၵ်ႉၵၼ်ၵေႃႈလႆႈ ႁဵတ်းၵၢၼ်ၸွမ်းၵၼ်ၵေႃႈလႆႈ ႁဵတ်းပၢႆးမၢၵ်ႈမီးႁူမ်ႈၵၼ်ၵေႃႈလႆႈ ၵႃႉၶၢႆၸွမ်းၵၼ်ၵေႃႈလႆႈ ပဵၼ်ၵေႃႉႁၵ်ႉ ပဵၼ်ၵူပ်ႉပဵၼ်ၵူႈၵၼ်ၵေႃႈလႆႈၶႃႈ။ ၵူၼ်းၵိူတ်ႇဝၼ်းသဝ်ၶဝ်တင်းဝၼ်းပုတ်ႉ ဝၼ်းပုတ်ႉၵၢင်ၼႂ်ၵေႃႈလႆႈ ဝၼ်းပုတ်ႉၵၢင်ၶမ်ႈၵေႃႈလႆႈ လႆႈဝႃႈပဵၼ်တႆးၵေႃႉလီၵၼ်ၶႃႈ။ ၵူၼ်းၵိူတ်ႇဝၼ်းသဝ် ဢမ်ႇၵျိူၵ်ႈပိူၼ်ႈတဵၵ်းတဵင်ၶႃႈ။ ၵူၼ်းၵိူတ်ႇဝၼ်းသဝ်ၼႆႉ ဢမ်ႇၵျိူၵ်ႈပိူၼ်ႈတဵၵ်းတဵင်ၶဝ်၊ ဢမ်ႇၵျိူၵ်ႈပိူၼ်ႈမႃးၸီႉတၢင်းသၢႆႉတၢင်းၶႂႃ၊ ဢမ်ႇၵျိူၵ်ႈပိူၼ်ႈၶီႇၼဵၵ်းတဵၵ်းတဵင်ၼႃႇ။ ၵူၼ်းၵိူတ်ႇဝၼ်းသဝ်ၵေႃႈ ၼမ်ႉၸႂ်ၶဝ်ပဵၼ်ၵူၼ်းၸႂ်လီ ၸႂ်ထွတ်ႈ ၸႂ်မျၢတ်ႈ ၸႂ်ၽိူၵ်ႇၸိုၼ်ႈၶၢဝ်သႂ် မၢၵ်ႇႁူဝ်ၸႂ်ၶၢဝ်သႂ်လီငၢမ်း ပဵၼ်ၵူၼ်းမီးၸႂ်သိၼ်ၸႂ်ထမ်းယူႇၼႂ်းၸႂ်ၶႃႈ။ ၵူၼ်းၵိူတ်ႇဝၼ်းသဝ် ဢမ်ႇပေႉၵိၼ်ပိူၼ်ႈ ဢမ်ႇၸႂ်ၵူတ်ႉတေႃႇပိူၼ်ႈ ဢမ်ႇၼိၵ်ႈၸၢၵ်ႈပိူၼ်ႈ ဢမ်ႇပေႉၵိၼ်ပိူၼ်ႈ။ ၵူၼ်းဝၼ်းသဝ်ၼႆႉ ပဵၼ်ၵူၼ်း ဢႃးၵူဝ်းတူဝ်ၸဝ်ႈၵဝ်ႇပဵၼ်ယႂ်ႇ၊ ဢႃးၵူဝ်းႁႅင်းၸဝ်ႈၵဝ်ႇပဵၼ်ယႂ်ႇ၊ ပိုင်ႈတူဝ်ၸဝ်ႈၵဝ်ႇပဵၼ်ယႂ်ႇ၊ ပိုင်ႈၼႃႈၶႅင်ႈၸဝ်ႈၵဝ်ႇပဵၼ်ယႂ်ႇ။ ၵၢၼ်သင်ၵေႃႈယဝ်ႉ ဢမ်ႇပေႃးၶႂ်ႈလၢတ်ႈၼမ်။ တူဝ်ၸဝ်ႈၵဝ်ႇလုၵ်ႉႁဵတ်းႁင်းၵူၺ်း၊ တူဝ်ၸဝ်ႈၵဝ်ႇႁဵတ်းသၢင်ႈႁင်းၵူၺ်း၊ ဢွင်ႇမၢၼ်ႁင်းၵူၺ်း၊ လႆႈလဵင်ႉပေႃႈလဵင်ႉမႄႈ လဵင်ႉလုၵ်ႈလဵင်ႉလၢင်း လဵင်ႉလုၵ်ႈလဵင်ႉမေး လဵင်ႉၼႃႈႁိူၼ်းတႃယေး လူၺ်ႈတၢင်းၶတ်းၸႂ်ၸဝ်ႈၵဝ်ႇၼႃႇ၊ ၸွမ်းၼမ်ႉၵတ်ႉၸဝ်ႈၵဝ်ႇ တၢင်းႁဵတ်းတၢင်းသၢင်ႈၸဝ်ႈၵဝ်ႇ၊ ၸဝ်ႈၵဝ်ႇမီးၼမ်ႉၵတ်ႉ။ ၵွပ်ႈပိူဝ်ႈၸဝ်ႈၵဝ်ႇပဵၼ်ၵူၼ်းလၵ်းလႅမ်လႅတ်းသႅဝ်းမႃးတင်ႈတႄႇၵိူတ်ႇ။ ၸဝ်ႈၵဝ်ႇၼႆႉပဵၼ်ၵူၼ်းဢၼ်ဝူၼ်ႉလွပ်ႈၶွပ်ႇၼႃႇ၊ ပဵၼ်ၵူၼ်းဝူၼ်ႉလွပ်ႈၶွပ်ႇတႄႉတႄႉ။ ၵႂၢမ်းတႆးဢၼ်ဝႃႈလွပ်ႈၶွပ်ႇ ဢၼ်ဝႃႈၼၼ်ႉ သူၸဝ်ႈၸဵၼ်းၸႃးတူၺ်းလႃႈ၊ ၶွပ်ႇမေႃႈ ၶွပ်ႇလူင် ၶွပ်ႇဝၢၼ်ႇၼႃႇ။ ပေႃးဝႃႈပဵၼ်ၵူၼ်းဝူၼ်ႉလွပ်ႈၶွပ်ႇၼႆၼႆႉ ၵႂၢမ်းတႆးပိူၼ်ႈလၢတ်ႈဝႃႈ မေႃဝူၼ်ႉၸွတ်ႇဝူၼ်ႉၸေး မေႃဝူၼ်ႉၼႃႈဝူၼ်ႉလင် မေႃဝူၼ်ႉတႅတ်ႈၼႅတ်ႈတႅတ်ႈတေႃး မေႃဝူၼ်ႉၶႅမ်ႉ ႁဵတ်းသင်ၵေႃႈမီးၸီးၵၢၼ်းလီ မီးပၵ်းပိူင်လီ ႁဵတ်းသင်ၵေႃႈဢမ်ႇၽိတ်းဢမ်ႇပိူင်ႈ ႁဵတ်းထုၵ်ႇႁဵတ်းမႅၼ်ႈ ဢၼ်ၼၼ်ႉပိူၼ်ႈႁွင်ႉဝႃႈ ၵူၼ်းမေႃဝူၼ်ႉလွပ်ႈၶွပ်ႇၼႃႇ။ တၢင်းဝူၼ်ႉမၼ်းလွပ်ႈၶွပ်ႇလီၼႃႇၶႃႈဝႃႈၼႃႇ၊ လွပ်ႈၶွပ်ႇလီၼႃႇ။ တၢင်းဝူၼ်ႉမၼ်းလွပ်ႈၶွပ်ႇလီၼႃႇ၊ မၼ်းမေႃဝူၼ်ႉၸွတ်ႇဝူၼ်ႉၸေး ဝူၼ်ႉၼႃႈဝူၼ်ႉလင် ဝူၼ်ႉလွင်ႈပိူၼ်ႈလွင်ႈႁဝ်း မၼ်းဢမ်ႇတိူဝ်ႉၶိူၵ်ႈၽႂ်လႂ် မၼ်းၸင်ႇၵွႆႈႁဵတ်း မၼ်းၸင်ႇၵွႆႈလၢတ်ႈၼႃႇ။ မၼ်းပဵၼ်ၵူၼ်းမေႃဝူၼ်ႉလီ တၢင်းဝူၼ်ႉလီ ပဵၼ်ၵူၼ်းၸႂ်လီ ပဵၼ်ၵူၼ်းလၢတ်ႈသိုဝ်ႈၶႃႈၼေႃႈ၊ ပဵၼ်ၵူၼ်းလၢတ်ႈသိုဝ်ႈ ပဵၼ်ၵူၼ်းမီးထၢတ်ႈၸႂ်မၼ်ႈၵိုမ်းၶႃႈ။ ထၢတ်ႈၸႂ်မၼ်ႈၵိုမ်း ထၢတ်ႈၸႂ်မၼ်းလၢတ်ႈၸိူင်ႉႁိုဝ် သူပ်းမၼ်းလၢတ်ႈၸိူင်ႉႁိုဝ်ၵေႃႈ တူင်ႇတေႁဵတ်းၸိူင်ႉၼၼ်ၶႃႈ။ မၼ်းဢမ်ႇပိၼ်ႈၵႂႃႇပိၼ်ႈမႃးၶႃႈၼေႃႈ။ မၼ်းပိၼ်ႈၵႂႃႇပိၼ်ႈမႃး။ ၵူၼ်းမၢင်ဝၼ်းၼႆႉတႄႉ ၸႂ်မၼ်းလွၵ်းလႅၵ်း ပိူၼ်ႈႁွင်ႉဝႃႈၼႆ ၸႂ်မိူၼ်လိင်းၼႃႇ။ လၢတ်ႈမဵဝ်း ႁဵတ်းမဵဝ်း ၵၢင်ၼႂ်မဵဝ်း ၵၢင်ၶမ်ႈမဵဝ်း မိူဝ်ႈၼႆႉမဵဝ်း မိူဝ်ႈၽုၵ်ႈမဵဝ်း ဢၼ်ၼၼ်ႉပိူၼ်ႈႁွင်ႉဝႃႈ ၸႂ်မိူၼ်လိင်းၼႃႇ။ ၵူၺ်းၵႃႈ ၵူၼ်းဝၼ်းသဝ်ၼႆႉသမ်ႉ ၸႂ်မၼ်းမၼ်ႈၵိုမ်းၼၼ်ႉၼႃႇ၊ ၸႂ်မၼ်းမၼ်ႈၵိုမ်းလီ။ ပေႃးၸႂ်မၼ်ႈၵိုမ်းၼႆ မိူၼ်ႁိုဝ်ၼႆ ၵူၼ်းၸႂ်မၼ်ႈၵိုမ်းၵေႃႈ မိူၼ်ၸိူင်ႉၼင်ႇ တုမ်ၸိုၼ်းၼၼ်ႉၼႃႇ ဝၢင်းၵႃႈလႂ်ၵေႃႈ မၼ်ႈတီႈၼၼ်ႈ၊ မိူၼ်ၸိူင်ႉၼင်ႇ မၢၵ်ႇႁိၼ်လူင်ၼၼ်ႉၼႃႇ တမ်းတီႈလႂ်ၵေႃႈ မၼ်ႈတီႈၼၼ်ႈၼႃႇ။ ၼၼ်ႉပိူၼ်ႈႁွင်ႉဝႃႈ ၸႂ်မၼ်ႈၵိုမ်း။ ၵူၼ်းဝၼ်းသဝ်ၼႆႉ ၸႂ်မၼ်ႈၵိုမ်း ဢမ်ႇလႅၵ်ႈလၢႆႈငၢႆႈငၢႆႈ၊ ပေႃးလႆႈႁၵ်ႉၽႂ်ၵေႃႈ ႁၵ်ႉတႄႉတႄႉ။ တၢင်းႁၵ်ႉဢၼ်ဝႃႈၼၼ်ႉ ဢမ်ႇပေႃးမေႃလၢတ်ႈဝၢၼ်၊ တၢင်းလၢတ်ႈၼႆႉ လွင်ႈဢုပ်ႇလွင်ႈၵဝ်း လွင်ႈၵႂၢမ်းမႃးဢုပ်ႇမၢဝ်ႇဢုပ်ႇသၢဝ်ၼႆႉတႄႉ ဢမ်ႇပေႃးမေႃလၢတ်ႈဝၢၼ်။ ၵူၺ်းၵႃႈ ၼမ်ႉၸႂ်ၶဝ်ၼႆႉတႄႉ သိုဝ်ႈယူဝ်းလီၼႃႇဝႃႈ၊ ၼမ်ႉၸႂ်ၶဝ်လီႁၵ်ႉၼႃႇ၊ ၶဝ်ပဵၼ်ၵူၼ်းသိုဝ်ႈယူဝ်း ပဵၼ်ၵူၼ်းသိုဝ်ႈသိုဝ်ႈယူဝ်းယူဝ်း ပဵၼ်ၵူၼ်းမီးၸႂ်ႁၵ်ႉပိူၼ်ႈ ႁၵ်ႉၵိုမ်း လိုမ်းယၢပ်ႇ။ ၵူၼ်းဝၼ်းသဝ်ၼႆႉ ၵျိူၵ်ႈႁဵတ်းတူဝ်ထူပ်းၶႃႈၼႃႇ။ လွင်ႈသင်ၵေႃႈယဝ်ႉ ပေႃးပိူၼ်ႈလၢတ်ႈၼႆ ဢမ်ႇယုမ်ႇ၊ ပေႃးလႆႈတူဝ်ထူပ်း တႃႁၼ်တူဝ်ထူပ်း ၸင်ႇၵွႆႈယုမ်ႇၼႃႇ။ ၵူၼ်းဝၼ်းသဝ်ၼႆႉ ပိူၼ်ႈလၢတ်ႈဢမ်ႇၵိုင်ႉၵၢင်ႉယုမ်ႇ၊ ပိူၼ်ႈလၢတ်ႈသင်ၵေႃႈ ဢမ်ႇၵိုင်ႉၵၢင်ႉယုမ်ႇ၊ ပိူၼ်ႈလၢတ်ႈၸႃႉၵေႃႈ ဢမ်ႇၶီ၊ ပိူၼ်ႈလၢတ်ႈလီၵေႃႈ ဢမ်ႇယုမ်ႇ။ ပေႃးလႆႈတူဝ်ထူပ်းတႃႁၼ် ၸင်ႇၵွႆႈၶဝ်ယုမ်ႇဝႃႈ။ ၶဝ်ဢမ်ႇယုမ်ႇပိူၼ်ႈငၢႆႈငၢႆႈ။ ၵူၼ်းဝၼ်းသဝ် မီးပၵ်းပိူင် တႅတ်ႈၼႅတ်ႈတႅတ်ႈတေႃးလီ လၢတ်ႈတႄႉႁဵတ်းတႄႉ။ ၵူၼ်းဝၼ်းသဝ်ၼႆႉ ဢမ်ႇသမ်ႇ ၵူၼ်းဝၼ်းသဝ်ၼႆႉ ဢမ်ႇသမ်ႇ။ မီးၶမ်းဝၢတ်ႇၼိုင်ႈၵေႃႈ မၢင်ပွၵ်ႈၵေႃႈ မၼ်းဢမ်ႇႁွႆႈၼႃႇ၊ မၼ်းဢမ်ႇသမ်ႇ ဢမ်ႇၵျႃႉ။ ၵူၼ်းမၢင်ၵေႃႉၼႆႉ ပဵၼ်ၵူၼ်းသမ်ႇ ၵူၼ်းၵျႃႉ၊ ပေႃးတေၵႂႃႇပွႆးၼႆႉ ၶမ်းဢမ်ႇမီး ၵႂႃႇယိမ်ပိူၼ်ႈမႃးသႂ်ႇၼႃႇ။ မီးသဵၼ်ႈ 1 ဝၢတ်ႇ ၶႂ်ႈႁွႆႈသဵၼ်ႈ 5 ဝၢတ်ႇ၊ မီးသၢႆၶေႃးသဵၼ်ႈ 5 ဝၢတ်ႇ ၶႂ်ႈႁွႆႈသဵၼ်ႈ 10 ဝၢတ်ႇၼႆႉ ၵူၼ်းသမ်ႇ ၵူၼ်းၵျႃႉ။ ပေႃးၵႂႃႇပွႆးမႃး လႃႉၶေႃးသိူဝ်ႈၼႄပိူၼ်ႈ ၵူဝ်ပိူၼ်ႈႁၼ်သၢႆၶေႃး ၵႂႃႇၼႅၵ်ႈဢူၵ်း ၵႂႃႇၼႅင်ႈဢူၵ်း ႁႂ်ႈပိူၼ်ႈတူၺ်းၶေႃးၼႃႇ။ လူၺ်း မႆႈၼႃႇႁေႉ ၼႆၵေႃႈ ပိုတ်ႇဢူၵ်းၼႄပိူၼ်ႈ ႁႂ်ႈပိူၼ်ႈႁၼ်သၢႆၶေႃးၼႃႇ။ ဢၼ်ၼၼ်ႉ ပိူၼ်ႈႁွင်ႉၵူၼ်းသမ်ႇ ၵူၼ်းၵျႃႉဝႃႈ။ ၵူၼ်းဝၼ်းသဝ်ၼႆႉ မၼ်းဢမ်ႇသမ်ႇ ဢမ်ႇၵျႃႉ၊ ပေႃးမၼ်းလႆႈႁွႆႈၶမ်းၵေႃႈ ႁွႆႈဝႆႉၼႂ်းသိူဝ်ႈၵူၺ်း မၼ်းဢမ်ႇၶႂ်ႈပၼ်ပိူၼ်ႈႁၼ်ၼႃႇ။ မၼ်းဢမ်ႇသမ်ႇ ဢမ်ႇၵျႃႉဝႃႈ ၵူၼ်းဝၼ်းသဝ်ၼႆႉၼႃႇ။ ၵူၼ်းဢၼ်ၵိူတ်ႇဝၼ်းသဝ်ၼႆႉ ႁၵ်ႉၽႂ်ၵေႃႈ ႁၵ်ႉတႄႉတႄႉၼႃႇ၊ မေႃႁၵ်ႉၽႂ်ၵေႃႈ ႁၵ်ႉတႄႉတႄႉ၊ မီးၼမ်ႉၵတ်ႉ တႃႇတေပူၵ်းပွင် ၽဝၸၢတ်ႈပၢၼ် ႁႂ်ႈၶိုၼ်ႈယႂ်ႇမႂ်ႇသုင်ဝႃႈ။ လွင်ႈႁဵတ်းလွင်ႈသၢင်ႈ လွင်ႈၵႃႉလွင်ႈၶၢႆ လွင်ႈၵၢၼ်လွင်ႈငၢၼ်း ပေႃးၶႂ်ႈႁႂ်ႈမႅၼ်ႈၼမ် ၵူၼ်းဝၼ်းသဝ်ၼႆႉဝႃႈ ၵႃႉၶၢႆလဵၵ်းၼႃႇ၊ ၵႃႉၶၢႆလဵၵ်း ၶၢႆၶူဝ်းဢၼ်ပိူၼ်ႈႁဵတ်းႁိူၼ်းႁဵတ်းယေးၼႃႇ ပုၼ်ႈတႃႇႁဵတ်းလၵ်ႉသမ်ႇမႃး မိူၼ်ၸိူင်ႉၼင်ႇ ၶိူင်ႈဢၼ်ပိူၼ်ႈတေႁဵတ်းႁိူၼ်းမႂ်ႇ ပဵၼ်လင်ပဵၼ်လင်ၼႆႉ ၵႃႉၶၢႆလႆႈၵူႈမဵဝ်းၼႃႇ။ ၸဵမ်မႆႉၼႃး ၸဵမ်လဵၵ်း မုင်းႁိူၼ်း ၸဵမ်သဝ် ၸဵမ်ၵွၼ် ၸဵမ်ၶိူဝ်ႇ ၸဵမ်ပႄ ၸဵမ်တူင် ၸဵမ်မႆႉၼၢတ်ႈ ၸဵမ်ၼွတ်ႉမၼ်းၼႃႇ လႆႈၵူႈမဵဝ်းဢႃႉ။ ပေႃးပဵၼ်ၶိူင်ႈဢၼ်ပိူၼ်ႈႁဵတ်းႁိူၼ်းႁဵတ်းယေးၼၼ်ႉၼႃႇ ၵႃႉၶၢႆၸိူင်ႉၼၼ်။ ယဝ်ႉၵေႃႈ ၵႃႉၶၢႆၵႃးၼႃႇ ၶၢႆၵႃး ဢမ်ႇၼၼ်ၵေႃႈ ၶၢႆ မဵဝ်းဢၼ်သီၵမ်ႇ မဵဝ်းဢၼ်သီၵမ်ႇ သီသဝ်းၼႃႇ၊ မဵဝ်းဢၼ်သီၵမ်ႇ သီသဝ်း သီၼမ်ႉထၢၼ် သီၵႃႇၽီႇ သီၼမ်ႉဢွႆႈ ၸိူဝ်းၼႆႉၼေႃႈ။ မႅၼ်ႈၵူၼ်းဝၼ်းသဝ် ၵႃႉၶၢႆၶူဝ်းလဵင်း ၸိူဝ်းၼႆႉ ၵႃႉၶၢႆၶူဝ်းပဵၼ်ဢုပ်ႉပဵၼ်ဢုပ်ႉၼႃႇ၊ ဢမ်ႇၼၼ်ၵေႃႈ ၶၢႆၶူဝ်းပဵၼ်ၽိုၼ်ပဵၼ်ၽိုၼ် ၸိူဝ်းၼႆႉ မႅၼ်ႈၼမ်ၶဝ်ၼႃႇ။ ၵူၼ်းဝၼ်းသဝ်ၼႆႉၼႃႇ ႁၢမ်ႈၼႃႇ ႁၢမ်ႈၼႃႇ ၵူၼ်းဝၼ်းသဝ် ႁၢမ်ႈသီၶဵဝ်ၼႃႇ ႁၢမ်ႈၸႂ်ႉသီၶဵဝ်။ ၵူၼ်းဝၼ်းသဝ်ၼႆႉၼႃႇ ယႃႇပေၸႂ်ႉသီၶဵဝ်။ ပေႃးဝႃႈ ပေႃးၼၼ်ၵေႃႈ ၵဝ်ၶႃႈပဵၼ်ၵူၼ်းသိုၵ်း ၵဝ်ၶႃႈသႂ်ႇသီၶဵဝ်ၼႆႉ မႅၼ်ႈႁႃႉၼႆ။ ပေႃးဝႃႈပဵၼ်ၵူၼ်းသိုၵ်း ပေႃးပဵၼ်ၵူၼ်းသိုၵ်းသႂ်ႇသီၶဵဝ်ၼႆၵေႃႈ ၼင်ႇႁိုဝ်မၼ်းတေမီးၸူၵ်ႈမီးလၢပ်ႈၼၼ်ႉ သူဢဝ်ၽႅၼ်ႇသီၵမ်ႇ ၶွၵ်ႉသႂ်ႇၼႂ်းထူင်သူဝႆႉတႃႇသေႇလႄႈၼႃႇ။ သီၵမ်ႇ သီၵမ်ႇ မွၵ်ႇမၢၵ်ႇၶိူဝ်ၼၼ်ႉၼႃႇ ပိူၼ်ႈႁွင်ႉမၢၵ်ႇၶိူဝ်ၵမ်ႇ မၼ်းဝႃႈမီးႁူႉၸၵ်းၼႆႉ မၢၵ်ႇၶိူဝ်ၵမ်ႇ။ ဢဝ်သီမၢၵ်ႇၶိူဝ်ၵမ်ႇၼၼ်ႉၼႃႇ ဢဝ်ၽႅၼ်ႇသီၵမ်ႇၵမ်ႇ ၶွၵ်ႉသႂ်ႇၼႂ်းထူင်သူတႃႇသေႇၼႃႇ။ သူၶႂ်ႈသႂ်ႇသိူဝ်ႈသင်ၵေႃႈ သႂ်ႇလႆႈၵူႈမဵဝ်းဢႃႉ ပေႃးမီးၽႅၼ်ႇသီၵမ်ႇၼႃႇ။ ၼမ်ႇပၢတ်ႈ ဢၼ်တူဝ်ၼပ်ႉ တူဝ်ၵၼၢၼ်း ဢၼ်မႅၼ်ႈၵူၼ်းဝၼ်းသဝ်ၼႆႉ သမ်ႉလူဝ်ႇတႅမ်ႈ ဢၼ်လုင်းသြႃႇတႅမ်ႈပၼ်တူဝ်လဵဝ်ၼႆႉ 87 89 82 89 82 89 87 42 89 ဢၼ်ၼႆႉ ၵူၼ်းဝၼ်းသဝ်ၵူႈၵေႃႉ တႅမ်ႈသႂ်ႇၼႂ်းၽႅၼ်ႇၵမ်ႇၵမ်ႇၼႃႇ ပိူၼ်ႈႁွင်ႉမၢၵ်ႇၶိူဝ်ၵမ်ႇ။ ပေႃးဢမ်ႇႁူႉၸၵ်းၵေႃႈ ၵႂႃႇႁႃသိုဝ်ႉၵိၼ်မၢၵ်ႇၶိူဝ်လႆႈလူး။ မၢၵ်ႇၶိူဝ်ၵမ်ႇၼႆႉ ပဵၼ်ႁိုဝ်ၼႆ ၵႂႃႇထၢမ်ၼႂ်းၵၢတ်ႇၼႂ်းသႃႇ ပေႃးၶဝ်ၵၢတ်ႇ ၵႂႃႇထၢမ်မႄႈၵႃႉၶဝ်လႄႈ ပေႃးဢမ်ႇႁူႉၸၵ်းသီၵမ်ႇၵေႃႈ မၢၵ်ႇၶိူဝ်ၼႆႉ မီးသွင်မဵဝ်း မၢၵ်ႇၶိူဝ်ၶဵဝ်တင်းမၢၵ်ႇၶိူဝ်ၵမ်ႇၼႃႇ။ ပေႃးမၢၵ်ႇၶိူဝ်လိူင်ၵေႃႈ မီးၵွၼ်ႇဢေႃႈၼႃႇ၊ မၢၵ်ႇၶိူဝ်လိူင်ၵေႃႈမီးယူႇ။ ၵႂႃႇသိုဝ်ႉမၢၵ်ႇၶိူဝ်ၵမ်ႇႁေမႃးတူၺ်းလႄႈဝႃႈ ဢေႃႈ သီၵမ်ႇၼႆႉပဵၼ်ၼႆၼႆၼႃႇ။ ၵမ်ႈၽွင်ႈၼႆႉ ၶဝ်ဢမ်ႇႁူႉၸၵ်းသီၵမ်ႇၼေႃႈ။ သီၵမ်ႇၼၼ်ႉၼႃႇ မႅၼ်ႈၵူၼ်းဝၼ်းသဝ် သီၵမ်ႇ သီၵႃႇၽီႇ သီလမ် ၸိူဝ်းၼႆႉၼႆႉ မႅၼ်ႈၵူၼ်းဝၼ်းသဝ်ၶႃႈဢေႃႈၼႃႇ။ ၵူၼ်းဝၼ်းသဝ်ၼႆႉ ပေႃးသႂ်ႇသိူဝ်ႈသီလမ် သီၵႃႇၽီႇ သီၵမ်ႇ ပေႃးသႂ်ႇသိူဝ်ႈၸိူဝ်းၼႆႉၼႆႉ လၢပ်ႈလီ ၵၢၼ်ငၢၼ်းလီ ၵႃႉၶၢႆလီ ၵၢၼ်ငိုၼ်းလီ ၼႃႈႁိူၼ်းလီ တူဝ်ၸႂ်ၵေႃႈ မီးသမႃႇထိလီ ၼေႃႈ။ တူဝ်ၸဵတ်း ပဵၼ်ဝၼ်းၵိူတ်ႇသူၸဝ်ႈၶႃႈၼႃႇ။ တူဝ်ၸဵတ်း ပဵၼ်ဝၼ်းၵိူတ်ႇသူၸဝ်ႈၼႃႇ။ တူဝ်ၸဵတ်းၼႆႉ ပဵၼ်ဝၼ်းသဝ်ၼၼ်ႉ ၵမ်းလဵဝ်ၶႃႈၼႃႇ။ တူဝ်ပႅတ်ႇသမ်ႉပဵၼ် လႃးႁူၶႃႈ လႃးႁူၼႃႇ။ လႃးႁူ ဢၼ်ဝႃႈၼၼ်ႉ ဝၼ်းပုတ်ႉတႁူး ဝၢႆးဝၼ်းၼႃႇ ပိူၼ်ႈႁွင်ႉလႃးႁူၼႃႇ။ ဝၼ်းပုတ်ႉ ဝၢႆးဝၼ်းၶႃႈ ပိူၼ်ႈႁွင်ႉလႃးႁူ။ ၵႂၢမ်းမၢၼ်ႈၼႆႉ ပိူၼ်ႈဝႃႈ ယႃႇႁူႉ ၼႆၼႆႉၼႃႇ ယႃႇႁူႉ။ ၵႂၢမ်းမၢၼ်ႈႁွင်ႉဝႃႈ ယႃႇႁူႉ။ ၵူၺ်းၵႃႈ တႆးႁဝ်း ယႃႇပေႁွင်ႉၸွမ်းမၢၼ်ႈၼႃႇ။ တႆးတင်းမၢၼ်ႈၼႆႉ ဢမ်ႇၸႂ်ႈပီႈၼွင်ႉၵၼ်။ တႆးဝႃႈ ယႃႇႁူႉ ၼႆၼႆႉ ၵမ်းၼႆႉ ပေႃးၵႂႃႇ ၽႂ်လႂ်ၵိူတ်ႇယႃႇႁူႉၼႆ မၼ်းတေငိူဝ်ႈၼႃႇ။ ၵွပ်ႈပိူဝ်ႈဝႃႈ ဝၼ်းၶဝ်ဝႃႈ ယႃႇႁူႉ ယႃႇႁူႉ ဢီႈသင်ၵေႃႈ မၼ်းႁူႉႁႂ်ႈမဵဝ်းၼၼ်ႉၼႃႇ။ မၼ်းပဵၼ် ဢတိၵ်ႈၼမိၵ်ႈ သူပ်းၵႂၢမ်းၼႃႇ။ သူပ်းၵိၼ်ၽိတ်ႉၵိၼ်ၵိူဝ်ၼႃႇ။ သူပ်းၵိၼ်ၽိတ်ႉၵိၼ်ၵိူဝ် ယႃႇပေလၢတ်ႈၵႂၢမ်းလိူဝ်လႃးလႃး။ ဢၼ်ၵူၼ်းၼႆႉ ယႃႇပေလၢတ်ႈၵႂၢမ်း ဢမ်ႇလီလၢတ်ႈၼႆႉ ပိူၼ်ႈယႃႇပေလၢတ်ႈၼႃႇ။ ၵႂၢမ်းဢၼ်ပိူၼ်ႈဝႃႈ ယႃႇပေလၢတ်ႈၼႆႉၼႃႇ ဢၼ်ပေႃးႁဝ်းလၢတ်ႈၼႆႉ တေပဵၼ်ၸိူင်ႉၼၼ်ၼေႃႈ။ ၵႂၢမ်းသင်ၵေႃႈယဝ်ႉ ဢၼ်တီႈပိူၼ်ႈဝႃႈ ယႃႇပေလၢတ်ႈၼႆႉ ယႃႇပေလၢတ်ႈလႃးလႃးၼႃႇ။ ပုင်ႇၸမ်ၼႃႇ ပုင်ႇၸမ် ဢုပမႃႇမၼ်း မိူၼ်ဝႃႈ ၵဝ်ၶၢၼ်ႉၼႃႇၼႆႉ ပေႃးဝႃႈ ၵဝ်ၶၢၼ်ႉၼႃႇၼႆႉ ၽီၼႂ်းတူဝ်ၼႂ်းၶိင်းသူၼၼ်ႉ လႆႈယိၼ်းၼေႃႈ။ ၽီပႂ်ႉတူဝ် ၽီပႂ်ႉၶိင်းသူၼၼ်ႉ မီး တၢင်းသၢႆႉမီးႁူၵ်းၵေႃႉ တၢင်းၶႂႃမီးႁူၵ်းၵေႃႉ။ ၽီပႂ်ႉႁူဝ်ဝႃႇႁူဝ်ၶႅၼ်သူၼၼ်ႉ ၽီပႂ်ႉတူဝ် ၽီပႂ်ႉၶိင်းသူၼၼ်ႉ ႁူႉဢႃႉ ၸဝ်ႈႁဝ်းၶၢၼ်ႉဝႃႈၼႃႇ ၶဝ်ၵေႃႈတေၶၢၼ်ႉဢႃႉၼႃႇ။ ပေႃးဝႃႈ ၵဝ်ၶၢၼ်ႉၼႃႇၼႆ တေၶၢၼ်ႉတိၵ်းတိၵ်းဢႃႉၼႃႇ။ ပေႃးဝႃႈ ၵဝ်ႁိူဝ်ႉၼႃႇၼႆၵေႃႈ တေႁိူဝ်ႉတိၵ်းတိၵ်းဢႃႉ တေပဵၼ်ၵူၼ်းႁိူဝ်ႉတိၵ်းတိၵ်းဢႃႉ။ ပေႃးဝႃႈ ၵဝ်ဢမ်ႇမီးငိုၼ်းၼႃႇ ပေႃးဝႃႈၼၼ်ၵေႃႈ တေပဵၼ်ၵူၼ်းဢမ်ႇမီးငိုၼ်း တေႃႇၸူဝ်ႈသၢၵ်ႈၼႃႇ။ ၵဝ်ဢမ်ႇပဵၼ်လႆႈၼႆၼႃႇ ပေႃးဝႃႈၸိူင်ႉၼၼ် တေဢမ်ႇပဵၼ်လႆႈႁေမဵဝ်းၼႃႇ။ ၵဝ်ဢမ်ႇႁူႉ ဢၼ်ဝႃႈၼၼ်ႉ မၼ်းတေဢမ်ႇႁူႉႁေမဵဝ်းဢႃႉ။ မိူဝ်းႁိုင်မိူဝ်းၼႃႈမႃးၼႆႉ ၵွပ်ႈပိူဝ်ႈၽီဢၼ်ပႂ်ႉတူဝ်ၶဝ်ၼၼ်ႉ ပိၵ်ႉပႅတ်ႈၼႃႇၼေႃႈ။ ၽီလႆႈယိၼ်းၵႂႃႇ။ ၵႂၢမ်းၸိူဝ်းၼႆႉ ယႃႇပေလၢတ်ႈလႃးလႃးၼႃႇ။ ၵူၼ်းၼႆႉ ပိူၼ်ႈလၢတ်ႈၵႂၢမ်းၼႆႉ ပိူၼ်ႈလၢတ်ႈၵႂၢမ်းလီၵႂၢမ်းၵျႃႉ။ ၵဝ်ႁဵတ်းလႆႈ ၵဝ်ပဵၼ်လႆႈ ၵဝ်ႁူႉ ၵဝ်မေႃ ၵဝ်ပဵၼ်သထေး ၵဝ်မီးငိုၼ်း ၵဝ်ႁၢင်ႈလီ ၵဝ်ၵျႃႉ ၵဝ်လဝ်း ၶွပ်ႈၸႂ်ၼႃႇ ၶွပ်ႈၸႂ် ၶွပ်ႈၸႂ်။ ပေႃႈမႄႈၵဝ်ၵိူတ်ႇမႃးပၼ်ၵဝ်ၼႆႉ ၵဝ်ၼႆႉပဵၼ်ၵူၼ်းၵျႃႉ ၵဝ်ၼႆႉပဵၼ်ၵူၼ်းလႅတ်း ၵဝ်ၵျေးၸူးယႂ်ႇၼႃႇ။ ပေႃႈၵဝ် မႄႈၵဝ်ၵိူတ်ႇတဵင်ႈၵဝ်မႃး ၵဝ်ပဵၼ်ၵူၼ်းၵျႃႉ ၵဝ်ပဵၼ်ၵူၼ်းလႅတ်း ၵဝ်ပဵၼ်ၵူၼ်းမီးတၢင်းႁူႉ ၵဝ်ပဵၼ်ၵူၼ်းႁဵတ်းလႆႈၵူႈမဵဝ်း ၵဝ်ပဵၼ်ၵူၼ်း ပဵၼ်သထေးလူင် ဝႃႈၸိူင်ႉၼႆ။ ပေႃးၵဝ်ၵႆႉဝႃႈၶိုၼ်းတူဝ်ၵဝ်ၸိူင်ႉၼၼ်ၼႃႇ ၵဝ်ႁဵတ်းလႆႈ ၵဝ်ႁဵတ်းလႆႈ ၵဝ်မေႃလႆႈ ၵဝ်မေႃလႆႈ ၵဝ်ပဵၼ်လႆႈ ၵဝ်ပဵၼ်လႆႈၼႃႇ ၵဝ်ၵႅၼ်ႇၶႅင် ၵဝ်ၵႅၼ်ႇၶႅင် ၵဝ်ၵႆႉ ၵဝ်ၵႆႉၼႃႇ။ ပေႃးႁဝ်းလၢတ်ႈၸိူင်ႉၼႆၼႆႉ ႁဝ်းတေၵျႃႉၶိုၼ်ႈမႃးၵူႈဝၼ်းၵူႈဝၼ်းၼႃႇ။ သူပ်းႁဝ်းၼႆႉ သူပ်းၵိၼ်ၽိတ်ႉၵိၼ်ၵိူဝ်ၼႃႇ။ ႁဝ်းလူဝ်ႇမေႃလၢတ်ႈလီလီ ပေႃးႁဝ်းလၢတ်ႈလီ ႁဝ်းတေလီၶိုၼ်ႈၵူႈဝၼ်းၵူႈဝၼ်းၼႃႇ ၼႃႇ။ ပေႃးႁဝ်းလၢတ်ႈတၢင်းလီ ႁဝ်းတေလႆႈလီၵူႈဝၼ်း။ ပေႃးႁဝ်းလၢတ်ႈလွင်ႈလီ တၢင်းလီတေမႃးၸူးႁဝ်းၵူႈဝၼ်း။ ပေႃးႁဝ်းလၢတ်ႈၶႅမ်ႉ ဢၼ်ၶႅမ်ႉၶႅမ်ႉ တေမႃးၸူးႁဝ်းၵူႈဝၼ်းၼႃႇ။ ပေႃးႁဝ်းလၢတ်ႈဝႃႈ လွင်ႈသင်ၵေႃႈယဝ်ႉ ဢၼ်ႁဝ်းလၢတ်ႈလွင်ႈလီၼၼ်ႉ လွင်ႈလီၵူႈပိူင် တေမႃးၸူးတူဝ်ႁဝ်းၼႃႇ။ ဢၼ်ၼႆႉပဵၼ်ၵႂၢမ်းၽြႃးပဵၼ်ၸဝ်ႈသွၼ်ဝႆႉၼႃႇ။ ၽြႃးပဵၼ်ၸဝ်ႈသွၼ်ဝႆႉ။ မီးပွၵ်ႈၼိုင်ႈဝႃႈ မီးပွၵ်ႈၼိုင်ႈ သြႃႇပုင်ႇၼႃးၵေႃႉ မႃးလၢတ်ႈတေႃႇၽြႃးပဵၼ်ၸဝ်ႈဝႃႈ ၽြႃးပဵၼ်ၸဝ်ႈၶႃႈ ၶႃႈႁဝ်းၼႆႉ ဢၼ်ၶႃႈၵူဝ်ၼၼ်ႉ သမ်ႉ ၶႃႈသမ်ႉလိူၵ်ႈလိူၵ်ႈၵႂႃႇၺႃး၊ ဢၼ်ၶႃႈၵူဝ်ၼၼ်ႉ ၶႃႈသမ်ႉလိူၵ်ႈလိူၵ်ႈႁၼ်၊ ဢၼ်မဵဝ်းဢၼ်ၶႃႈၵူဝ်ၼၼ်ႉ မၼ်းသမ်ႉလိူၵ်ႈလိူၵ်ႈမႃးၸူးၶႃႈ ပဵၼ်ယွၼ်ႉသင်ဢႃႇ ၸဝ်ႈႁဝ်း ၼႆဝႃႈ ၵႂႃႇထၢမ်ၽြႃးပဵၼ်ၸဝ်ႈႁဝ်းၼႃႇ။ ၽြႃးပဵၼ်ၸဝ်ႈဝႃႈ ပေႃးႁဝ်းဝူၼ်ႉထိုင်ဢီႈသင်ၵေႃႈ ဢၼ်ၼၼ်ႉတေမႃးၸူးႁဝ်း။ ပေႃးႁဝ်းၵႆႉလၢတ်ႈၸိုဝ်ႈၽႂ်ၼႆၵေႃႈ ၵေႃႉၼၼ်ႉတေမႃးၸူးႁဝ်း။ ပေႃးႁဝ်းၵႆႉလၢတ်ႈမဵဝ်းလႂ်ၼႆ မဵဝ်းၼၼ်ႉတေမႃးၸူးႁဝ်း ၼႃႇ။ ၽြႃးပဵၼ်ၸဝ်ႈသွၼ်ၸိူင်ႉၼႆ ၼႆႉ တွင်းဝႆႉၵူႈၵေႃႉၵူႈၵူၼ်းဝႃႈ ၵႂၢမ်းဢမ်ႇလီယႃႇပေလၢတ်ႈၼႃႇ၊ လူဝ်ႇလႆႈလၢတ်ႈၵႂၢမ်းလီၵႂၢမ်းမျၢတ်ႈၼႃႇ။ ၼႆၵႃႈၼႃႇ ပေႃႈမႄႈပီႈၼွင်ႉၶဝ် မႂ်ႇသုင်ၶႃႈ။ ၶႃႈႁဝ်းၸိုဝ်ႈသြႃႇၶူးမိူင်းလီ ယူႇၵဵင်းမႆႇၶႃႈ။ သင်ဝႃႈပေႃႈမႄႈပီႈၼွင်ႉၶဝ် ၶႃႈလၢတ်ႈၵႂႃႇလႄႈ ဢမ်ႇပွင်ႇၸႂ် ဢမ်ႇပဵင်းၸႂ် ဢမ်ႇမိူၼ်ၸႂ် ၵေႃႈၵပ်းသိုပ်ႇမၢႆၽူင်းၶႃႈမႃးၼႃႇ၊ မႃးတွင်ႈထၢမ်လႆႈထႅင်ႈ။ ၶႂ်ႈႁူႉလွင်ႈသင်ၵေႃႈယဝ်ႉ ပေႃးလွင်ႈပိင်ႇၺႃႇ ဢထႃႇရသ 18 ပိူင်ၼႃႇ ၶႃႈတေတွပ်ႇပၼ်သူၸဝ်ႈၵူႈၵေႃႉၶႃႈ။ ထၢမ်မႃးလႆႈၵူႈလွင်ႈၶႃႈၼႃႇ၊ ထၢမ်လႆႈၵူႈမဵဝ်း လွင်ႈပိင်ႇၺႃႇတင်းသဵင်ႈ လွင်ႈပိင်ႇၺႃႇတၢင်းႁူႉတၢင်းမေႃ လႄႈ ၶႂ်ႈႁဵတ်းၶႂ်ႈသၢင်ႈၸိူင်ႉႁိုဝ် တေသိုဝ်ႉႁိူၼ်းမႂ်ႇ တေသိုဝ်ႉၵႃးမႂ်ႇ တေၵႂႃႇတၢင်း တေမင်ႇၵလႃႇသွင်ႇ တႅင်ႇငၢၼ်းၵူပ်ႉၵူႈ တေႁဵတ်းသၢင်ႈလွင်ႈသင်ၵေႃႈယဝ်ႉ ထၢမ်ၶဝ်ႈမႃးလႆႈၵူႈလွင်ႈၵူႈတၢင်းၶႃႈၼေႃႈ။ ၵူႈမဵဝ်းၶႃႈ။ ၶႃႈႁဝ်းသြႃႇၶူးမိူင်းလီ ယူႇမိူင်းၵဵင်းမႆႇ ယိၼ်းလီၸွႆႈလိူဝ် ပေႃႈမႄႈပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်း။ ၶႃႈႁဝ်း သြႃႇၶူးမိူင်းလီ ႁၵ်ႉသူၸဝ်ႈၵူႈၵေႃႉၶႃႈ၊ ႁၵ်ႉသူၸဝ်ႈၵူႈၵေႃႉၶႃႈ၊ ႁၵ်ႉတႄႉတႄႉၶႃႈ။ မႂ်ႇသုင်ၶႃႈ၊ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။ ၶႃႈယွၼ်းသူးႁႂ်ႈသူၸဝ်ႈ ၶိုၼ်ႈယႂ်ႇမႂ်ႇသုင် မၢၵ်ႈမီးလီပဵၼ် ၵတ်းယဵၼ်ၶျၢမ်းသႃႇ ပဵၼ်သထေးလူင်၊ ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။